ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 29 3 လိူၼ် ပီ 2025 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမႃးႁူပ်ႉၺႃး ၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶၸဝ်ႈ လႄႈ ပေႃႈမႄႈၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 28 3 လိူၼ် ပီ 2025 ၼၼ်ႉ ၼႆႉၶႃႈၼေႃႈ ၶႃႈႁဝ်းၸၢႆးဝၼ်း ငိၼ်းဢၼ်ပဵၼ်ၸႂ်ဢမ်ႇလီလႄႈ မွင်ၸႂ်ၸွမ်းပီႈၼွင်ႉ ၽူႈထူပ်းၽေးသၽႃႇဝႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် ဢမ်ႇဝႃႈၼႂ်းမိူင်းလႂ် ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းသူးပၼ် ႁႂ်ႈပီႈၼွင်ႉၶဝ် လႆႈလွတ်ႈၽေးလွတ်ႈလၼ်ႇၵၼ်ၵႂႃႇၵူႈၵေႃႉ။ ဢၼ်တီႈပဵၼ်ယဝ်ႉ ဢၼ်လႆႈလီလႆႈ ဢၼ်တီႈလႆႈသုမ်းၵႂႃႇၼၼ်ႉၵေႃႈ ၶႃႈႁဝ်းၸၢႆးဝၼ်း ယိၼ်းမွင်ၸႂ်ၸွမ်းလႄႈ ၶေႃသလႅင်းၶႂၢမ်းသဵၼ်ႈၸႂ်တူၺ်း ၼႆၶႃႈၼေႃႈ။ ယွၼ်းၼွမ်းၶႃႈၼႃႈ တီႈလၢတ်ႈၵႂၢမ်းဢမ်ႇပေႃးပီႈ ပေႃးလၢတ်ႈထႆးၵေႃႈ ႁႂ်ႈဢွၵ်ႇထႆးလၢႆလၢႆ၊ ပေႃးလၢတ်ႈတႆးၵေႃႈ ႁႂ်ႈပဵၼ်တႆးလၢႆလၢႆၼႆ ၶႃႈႁဝ်းပဵၼ်တႆးလႄႈ ယွၼ်းၼွမ်းတီႈဢမ်ႇလႆႈလၢတ်ႈၵႂၢမ်းပိူၼ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မွင်ၸႂ်ၸွမ်းတႄႉတႄႉဝႃႈဝႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၽေးသၽႃႇဝၼႆႉ ဢမ်ႇမီးၽႂ်ႁူႉ မိူဝ်ႈမၼ်းတေမႃးလႄႈ ဢမ်ႇမီးၽႂ်ႁူႉဝႃႈ မၼ်းတေပဵၼ်ၶၢဝ်းယၢမ်းလႂ်၊ ဢမ်ႇႁူႉဝႃႈ မၼ်းတေပဵၼ်မိူဝ်ႈလႂ်ၼႆ။ ဢၼ်ပီႈၼွင်ႉတီႈလႆႈထူပ်းၽေးလႄႈ လႆႈထူပ်းတၢင်းယၢပ်ႇၽိုတ်ႇၼၼ်ႉၼႆၵေႃႈ ယွၼ်းသူးႁႂ်ႈ ၸဵဝ်းလႆႈထိုင်တီႈၵတ်းတီႈယဵၼ်လႄႈ ၸဵဝ်းယူႇလႆႈၵိၼ်ၵျေႃႇ ၵႂႃႇဝၼ်းတႃႇမိူဝ်းၼႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်း ယွၼ်းသူးပၼ် ႁႂ်ႈလွတ်ႈၽေးလွတ်ႈလၼ်ႇၵၼ် ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ၵူႈၸၢဝ်းၶိူဝ်း ဢမ်ႇဝႃႈၸၢဝ်းၶိူဝ်းလႂ်ၼႆ မီးႁူဝ်ၸႂ် ႁူဝ်ၸႂ်ၶႃႈ ၽႅၼ်မိူၼ်ၵၼ် ႁူဝ်ၸႂ်ၶႃႈ ၽႅၼ်မိူၼ်ၵၼ် ၽႅၼ်တီႈလဵဝ်ၵၼ်ၼႆ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်း မွင်ၸႂ်ၸွမ်းလႄႈ ပဵၼ်ဢၼ်မႆႈၸႂ်လႄႈ ၼွင်တႃႉတႄႉတႄႉဝႃႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေမီးၶၢဝ်ႇလၢႆႁူဝ်ၶေႃႈၶႃႈသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းတီႈ ၶႃႈႁဝ်းတေမႃးၽတ်းၶေႃႈၼႄ ၵမ်းဢွၼ်ႇၼိုင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တီႈဢၼ်တီႈၶႃႈႁဝ်းလႆႈႁူႉလႆႈႁၼ် လႆႈဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆ ၼႆၶႃႈၼေႃႈ။ ဢၢင်ႈဢိင်မႃးတီႈၶၢဝ်ႇၵွၵ်းသိူဝ်ႇၸႃႇလႄႈ ၸိုဝ်ႈၽဵတ်ႉတႄႉ ၶႃႈႁဝ်းၵေႃႈသမ်ႉ ဢၢၼ်ႇၽႃႇသႃႇဢင်းၵိတ်ႉဢမ်ႇဢွၵ်ႇလႄႈ လိၵ်ႈဢင်းၵိတ်ႉဢမ်ႇဢွၵ်ႇၼၼ်ႉလႄႈ ယွၼ်းၼွမ်းတီႈဢမ်ႇလႆႈဢဝ်ၸိုဝ်ႈဢွၵ်ႇပၼ်ပႃး ၼႆၶႃႈ။ မိူဝ်ႈၼႂ်းဝၼ်းထီႉ 27 28 3 လိူၼ် ပီ 2025 ၶၢဝ်းတၢင်း 2 ဝၼ်းၼႆႉ ၸုမ်းသိုၵ်း SSPP ဢၼ်ၸဝ်ႈမၢဝ်းဢွၼ်ႁူဝ်ၼၼ်ႉ ၸတ်းၸႅတ်ႈၽူင်းၵူၼ်းမိူင်း ႁူဝ်ၶၢႆ ႁၢမ်းငၢႆး ဝၢင်ႇမိူင်းၸိူဝ်းၼႆႉယဝ်ႉ တင်းမိူင်းၶုၼ် ဝၢၼ်ႈႁူၺ်ႈ မိူင်းၼိမ်ၸိူဝ်းၼႆႉၵေႃႈ ၸႅတ်ႈမိူၼ်ၵၼ်။ ၵမ်ႈၽွင်ႈ ၵွပ်ႈမီးပီႈၼွင်ႉၼႂ်းၶူဝ်းလၢႆးႁိုဝ် ယၢမ်ႈႁဵတ်းသိုၵ်းၶူဝ်းလၢႆးၸိူဝ်းၼႆႉၼႃႇ ၸိူဝ်းၼႆႉသေ ဢၼ်တၵ်းလၢတ်ႈတေႃႇၵၼ်ၸိူဝ်းၼႆႉ ၶဝ်တေၺွပ်းၵုမ်းၶင်ဝႆႉ တွၼ်ႈလႂ်တွၼ်ႈၼၼ်ႉၼႆ ဢၼ်လီၽၢင်ႉၵၼ်ၵေႃႈ ဢၼ်လီၽၢင်ႉၵၼ်ၵေႃႈ ၼႆၶႃႈၼေႃႈ။ ဢၼ်လီၽၢင်ႉၵၼ်ၵေႃႈ လွင်ႈၵပ်းသိုပ်ႇၵပ်းသၢၼ်ၵၼ် တင်းၶူဝ်းလၢႆးၼႆႉ လီၽၢင်ႉတႄႉတႄႉ။ ပီႈၼွင်ႉၸႃႉယူႇၼႂ်းပိုၼ်ႉတီႈ ၶူဝ်းၶဵဝ်ၵုမ်းၵမ် ၸဵမ်ယိင်းၸဵမ်ၸၢႆး လဵၵ်ႉၼုမ်ႇထဝ်ႈၵႄႇ ႁႂ်ႈလွတ်ႈၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်း ၼႆၶႃႈ။ ပဵၼ်ၸိူင်ႉၶႃႈ လွင်ႈတၢင်းၸိူဝ်းၼႆႉၼႆႉ ပေႃးႁဝ်းမႃးတူၺ်းလွင်ႈတႄႉတႄႉၼႆႉ SSPP ၼၼ်ႉ ၶဝ်ဢဝ်လွင်ႈဢၼ်လႂ်ဢွၵ်ႇမႃးလၢတ်ႈဝႃႈ ဢၼ်ၶဝ်ႁဵတ်းၼၼ်ႉ ပဵၼ်လွင်ႈလီလွင်ႈတႄႉ ဢၼ်ဝႃႈၼၼ်ႉ မၼ်းၽူင်းဢၼ်ဝႃႈၼႆႉ မၼ်းပဵၼ်ၵၢပ်ႈ ဢၼ်မၼ်းပဵၼ်ၵၢပ်ႈသူဝ်ႇသျႄႇမီႇတီႇယႃႇ ပိူၼ်ႈလႆႈၵႂႃႇဢဝ်ၶွင်သူမႃးၸႂ်ႉလႄႈ ဢၼ်ပိူၼ်ႈၵပ်းသိုပ်ႇၵၼ်ၼၼ်ႉၼႆႉၵေႃႈ ၽႂ်ၶႂ်ႈၵပ်းသိုပ်ႇ ပေႃးဢၼ်ႁဵတ်းပၼ်တႃႇၵူၼ်းမိူင်း ၶႂ်ႈၵပ်းသိုပ်ႇ ၽႂ်ၵပ်းသိုပ်ႇ ၶႂ်ႈလၢတ်ႈတေႃႇၽႂ်လၢတ်ႈ မိူၼ်ၸိူင်ႉၼင်ႇ ၽၢႆႇၼႂ်းၼႃႈတီႈ RCSS ၵုမ်းၵမ်ၼႆႉၼႆၸိုင် ၸွင်ႇၶဝ်တူတ်ႇ ၸွင်ႇၶဝ်ၵူတ်ႇ ၸွင်ႇၶဝ်ထတ်းၼႆႉ မီးၶႃႈ ဢမ်ႇမီးၶႃႈၼႃႇ။ ပေႃးႁဝ်းမႃးတူၺ်းၼႂ်းတီႈၶူဝ်းၶဵဝ်ၼႆႉ ၵမ်းမႃးသွၵ်ႈတဝ်ႁိူၼ်းပိူၼ်ႈဝႃႈ ၵမ်းၵႂႃႇမတ်ႉၶိင်းၵၢင်ႉ ၵမ်းၵႂႃႇမတ်ႉၵွၼ်းဢိူင်ႇ ၵမ်းၵႂႃႇမတ်ႉၸရေးဢိူင်ႇ ၵမ်းမႃးမတ်ႉၵူၼ်းဝၢၼ်ႈ ၵႂႃႇပေႃႉထုပ်ႉထၢင်ထိုင် ပဵၼ်သၢႆသိုၵ်းၶူဝ်းလၢႆးဝႃႈ ဢၼ်ၼႆႉမတ်ႉ မၼ်းပွင်ႇဝႃႈ ၼႂ်းတပ်ႉသိုၵ်း SSPP ၼႆႉ ဢၼ်ဢၢႆႈလွႆၶေႃဢွၵ်ႇမႃးလၢတ်ႈၼၼ်ႉ မၼ်းတႅတ်ႈတေႃးလီၼႃႇ။ မၢင်မဵဝ်းၵေႃႈ လီယုၵ်ႉယွင်ႈမၼ်းၵဝ်ႇၼႃႇ ဢၢႆႈလွႆၶေႃၼႆႉၵေႃႈ မၢင်မဵဝ်းၵေႃႈ မၼ်းသမ်ႉလီလႃႇဝႆႉတႄႉၼင်ႇၵဝ်ႇၼႆ။ ၵူၺ်းၵႃႈ ဢၼ်မၼ်းဢွၵ်ႇမႃးလၢတ်ႈ ဢၼ်လီယုၵ်ႉယွင်ႈၼၼ်ႉၼႆႉ မၼ်းဝႃႈ ဝႃႉတင်းသိုၵ်းၶူဝ်းၶဵဝ် SSPP ႁူမ်ႈၵၼ်သေ တိုၵ်း RCSS ၼႆႉ ဢၼ်ၼႆႉလီယုၵ်ႉယွင်ႈၶႃႈ။ မၼ်းယွမ်းႁပ်ႉ မိူၼ်ၸိူင်ႉၼင်ႇ ၵူၼ်းလူင်လႄႈ ၵူၼ်းၼႂ်းမုၵ်ႉၸုမ်း SSPP ၶဝ်ၼႆႉ ဢမ်ႇပႆႇမီးၽႂ်မႃးယွမ်းႁပ်ႉ။ မၼ်းယွမ်းႁပ်ႉမႃး တဵမ်ပၢၵ်ႇတဵမ်ၵမ်း ၵွပ်ႈပိူဝ်ႈဝႃႈ မၼ်းယႂ်ႇသေၵူၼ်းလူင်ၵူႈၵေႃႉၵေႃႉ ၼႂ်းမုၵ်ႉၸုမ်းၶူဝ်းၶဵဝ် မၼ်းပဵၼ်ၽူႈၵၢၼ်ပၢၵ်ႇ ၼႂ်းၸုမ်း SSPP ဢၼ်ၼႆႉၵေႃႈ ဝႃႈလႆႈၼႃႇ။ ၵမ်းၼႆႉ ဢၼ်တီႈသိုၵ်းၶူဝ်းၶဵဝ် SSPP ၶဝ် ဢမ်ႇႁူႉတီႈပွင်ႇ ဢမ်ႇႁူႉတီႈၵႂႃႇတီႈမႃးၼၼ်ႉၼႆႉ ပိူၼ်ႈယိုတ်းဢဝ်ဢႃႇၼႃႇၶဝ် တဵမ်မိူဝ်ႈလႂ်။ ၵမ်းၼႆႉ ဢၼ်ယိုတ်းဢႃႇၼႃႇၶဝ် ႁိုင်သေပိူၼ်ႈၼၼ်ႉ တေပဵၼ်ၸေႃးမိူင်း။ ၵမ်းၼႆႉ ၵေႃႉထီႉသွင်မႃးၵေႃႈ သမ်ႉတေပဵၼ်ဢၢႆႈလွႆၶေႃၼႆႉ။ ဢၼ်ၼႆႉၵေႃႈ လႆႈဝႃႈ တၢင်းလႅတ်းတၢင်းသႅဝ်းမၼ်း တၢင်းၵတ်ႉၶႅၼ်ႇမၼ်းတႄႉ ၼင်ႇၵဝ်ႇၼႃႇ။ လီယုၵ်ႉယွင်ႈမၼ်းၵဝ်ႇ မၢင်မဵဝ်းၼႆႉၵေႃႈ ဢၢႆႈလွႆၶေႃၼႆႉၵေႃႈ လွင်ႈဢၼ်တႄႉတႄႉၼၼ်ႉၼႆႉ ပေႃးဝႃႈမၼ်းဢွၵ်ႇမႃးလၢတ်ႈႁဵတ်းၼႆ ၸုမ်းၶူဝ်းၶဵဝ်ၼႆႉ တိုၼ်းယွမ်းႁပ်ႉလေႃႈ ၼႃႇ တိုၼ်းယွမ်းႁပ်ႉလႃးလႃး။ ၵွပ်ႈပိူဝ်ႈၶဝ်ဢမ်ႇယွမ်းႁပ်ႉၸိူင်ႉႁိုဝ်လႃႇၼႆ ပေႃးဢမ်ႇပႆႇမီးၵူၼ်းၼႂ်းမုၵ်ႉၸုမ်းၶဝ် ႁိုဝ် ၵူၼ်းၼႂ်း ဢၼ်ၼႂ်းသိုၵ်းၶဝ်ၼၼ်ႉ ဢွၵ်ႇမႃးလၢတ်ႈႁဵတ်းၼႆ ၶဝ်တိုၼ်းဢမ်ႇယွမ်းႁပ်ႉၶႃႈ။ ၵမ်းၼႆႉ ပေႃးမႃးယွမ်းႁပ်ႉၵေႃႈ တိုၼ်းလၢတ်ႈဝႃႈ ဢၼ်တီႈႁဝ်းႁူမ်ႈဝႃႉသေ ၵႂႃႇတိုၵ်းသိုၵ်းၶူဝ်းလၢႆးၼႆႉ မၼ်းတင်းဢေႇ တိုၵ်ႉပဵၼ်ပွၵ်ႈၼိုင်ႈၵူၺ်းၼႆ မိူၼ်ၸိူင်ႉဢၢႆႈလွႆၶေႃလၢတ်ႈၼၼ်ႉ။ ပေႃးမၼ်းၵေႃႈတေမီးပွၵ်ႈၼိုင်ႈ ပွၵ်ႈသွင် ပွၵ်ႈသၢမ်မႃး ပေႃးၼႆၸိုင် မၼ်းပၢၼ်သိုပ်ႇပၢၼ်မႃးၼႆႉ တေႁူႉၵၼ်ယူႇၼႆ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈသတိ ၽၢင်ႉသတိ ၽၢႆႇသိုၵ်းၶူဝ်းလၢႆးၼႆႉ ၼႂ်းဝၼ်းမိူဝ်ႈၼႆႉ ၶဝ်တေဢၢၼ်းႁဵတ်းႁိုဝ် ၵၼွမ်ႉမုင်ႈၶဝ်တႃ ၶဝ်တေဢၢၼ်းႁဵတ်းႁိုဝ် ၶဝ်တေဢၢၼ်းဢဝ်ႁႅင်းသိုၵ်းဝႃႉပွတ်းႁွင်ႇ လူင်းမႃးထဝ်ႈပွတ်းၸၢၼ်း။ ၵမ်းၼႆႉ တေလႅၵ်ႈလၢႆႈပဵၼ်ပႆ လႅၵ်ႈလၢႆႈဝႃႈ တေဢဝ်သိုၵ်းၶူဝ်းၶဵဝ် SSPP ၶိုၼ်ႈပွတ်းႁွင်ႇၶိုၼ်းၼႆ ဢမ်ႇၸႂ်ႈၶႃႈ လွင်ႈၼႆႉ။ ၵွပ်ႈသင်လႄႈ တေဢဝ်သိုၵ်းၶူဝ်းၶဵဝ် SSPP ၶိုၼ်ႈပွတ်းႁွင်ႇဢၼ်ၼႆႉ ၶဝ်တေၸွႆႈထႅမ်မိၼ်းဢွင်ႇလၢႆႇ တႃႇတေသိုပ်ႇၶဝ်ႈပၢင်တိုၵ်းၸိုဝ်ႈ သိုၵ်းၵူဝ်းၵၢင်ႉႁိုဝ် ဢမ်ႇၼၼ် သိုၵ်းလွႆ TNLA ဢၼ်တီႈသိုၵ်းမၢၼ်ႈထႅမ်ႁႅင်းသိုၵ်းလႄႈ ဢၼ်တိုၵ်းယိုတ်းဢဝ်ၼႂ်းတပ်ႉၸုမ်း TNLA ႁႂ်ႈလႆႈၼႆႉ ဢၼ်ၼႆႉမၢၼ်ႈၵေႃႈႁူႉယဝ်ႉဝႃႈ မၢၼ်ႈၵေႃႈႁူႉယဝ်ႉဝႃႈ SSPP ၼၼ်ႉ ဢေႃႈ ယွၼ်းၼွမ်းၶႃႈ ဝႃႉ UWSA ၼၼ်ႉ ယူႇၽၢႆႇသိုၵ်းလွႆသေ ၸွႆႈတိုၵ်းၼႆၼၼ်ႉ ၶဝ်ႁူႉယဝ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ဢၼ်တႃႇတေဝႃႈ မိူင်းတႆးပွတ်းႁွင်ႇတေၵတ်းယဵၼ် ၶဵၼ်ႁဝ်းတေဢမ်ႇမီး ဢၼ်ဝႃႈၼၼ်ႉ သင်ဝႃႈ RCSS ၼႆႉ ပွၵ်ႈထိုင်ၶိုၼ်းမိူဝ်း ပေႃးၼႆၸိုင် တေၸၢင်ႈၵတ်းယဵၼ်လႆႈ။ သင်ဝႃႈ RCSS ၼႆႉ တိုၵ်ႉယူႇပွတ်းၸၢၼ်းၼႆ ပေႃးၼႆ ၼႃႈတီႈၵတ်းယဵၼ်ၼၼ်ႉ တေယူႇပွတ်းၸၢၼ်းၼႆၵူၺ်းဢႃႈ။ ဢၼ်ၼႆႉၶႃႈၼႃႇ ၶႃႈႁဝ်းလၢတ်ႈၼႄ လွင်ႈတိုၵ်းမၼ်းၼႆႉဝႃႈၼႆ။ ပေႃးပီႈၼွင်ႉၶဝ် ဢမ်ႇလူဝ်ႇထတ်းသၢင်သင်ၼမ်ၶႃႈ။ ပေႃးဝႃႈတိုၵ်ႉမီးၸုမ်း SSPP ယူႇၸွမ်းဝႃႉ SSPP ၼၼ်ႉ ဢဝ်ႁူမ်ႇလူမ်ႈပၼ်မၢၼ်ႈ SSPP ၼၼ်ႉ ပဵၼ်ၶီႈၶႃႈၸႂ်ႉဝႃႉလႄႈမၢၼ်ႈ ၼႆဝႃႈၼႆ။ ဢၼ်တီႈၵွႆတၢင်းပိူၼ်ႈၼၼ်ႉ ပဵၼ်ၸုမ်းၶူဝ်းၶဵဝ်ၵမ်းသိုဝ်ႈၶႃႈၼႃႇ။ ဝႃႉမၼ်းၵေႃႈပဵၼ်ၶီႈၶႃႈ မၢၼ်ႈၵေႃႈ မၼ်းၵေႃႈပဵၼ်ၶီႈၶႃႈ။ သွင်ၸုမ်းၼႆႉ ပေႃးမၼ်းမူတ်းလွင်ႈတၢင်း ဢၼ်ၶဝ်လူဝ်ႇၸႂ်ႉသွႆၼၼ်ႉၵေႃႈ SSPP ၼၼ်ႉ ၵွႆၶီႈလိင်းၵမ်းသိုဝ်ႈ။ မိပ်ႇႁႂ်ႈပဵၼ်မိူၼ်ၸိူင်ႉၼင်ႇ တပ်ႉၸုမ်း 7၊ မိပ်ႇႁႂ်ႈပဵၼ်မိူၼ်ၼင်ႇ တပ်ႉၸုမ်း 3။ တပ်ႉၸုမ်း 3 လႄႈ တပ်ႉၸုမ်း 7 ၼႆႉ တပ်ႉၸုမ်း 7 ၼႆႉ ယူႇၼႂ်းၵႄႈၵၢင် SSPP လႄႈ RCSS ၼႆႉ။ ၵူၺ်းၵႃႈ RCSS ၼႆႉ ဢမ်ႇမိပ်ႇမိူၼ် တၢင်းပွတ်းႁွင်ႇ မိူၼ်ၸိူင်ႉၼင်ႇ ၸဝ်ႈလွႆမၢဝ်းၶဝ်ၼႆႉ သိုၵ်းၵူဝ်းၵၢင်ႉၵေႃႈမိပ်ႇ သိုၵ်းလွႆ TNLA ၵေႃႈမိပ်ႇ ၵႃႈလႆႈၵၢၼ်ၶဝ်ႈမႃးႁႃၶိုၼ်း ၼႂ်းမုၵ်ႉၸုမ်း SSPP မုၵ်ႉၸုမ်းၼိုင်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉၼႆ။ သင်ဝႃႈ ၼႂ်းမုၵ်ႉၸုမ်းဢၼ်ၼႆႉၼႆႉ ၽၢႆႇ RCSS ၵေႃႈ မိပ်ႇငႅၼ်း မိူၼ်ၸိူင်ႉၼင်ႇ တပ်ႉၸုမ်း 7 ၵႃႇလီႇၼႆႉ ၶဝ်တေၵႂႃႇလႂ် ၶဝ်ၵေႃႈတေလႆႈၵၢၼ်ၶဝ်ႈၵႂႃႇ ၼႂ်းမုၵ်ႉၸုမ်း SSPP တပ်ႉၸုမ်းၼိုင်ႈၼၼ်ႉ ၵမ်းသိုဝ်ႈ။ ၵွပ်ႈသင်လႄႈၼႆ မႃးၽၢႆႇ RCSS ပၢႆးမၢၵ်ႈမီး ဢမ်ႇတဵမ်ထူၼ်ႈ၊ ပၢႆးမၢၵ်ႈမီး ဢမ်ႇတဵမ်ထူၼ်ႈ ၸိူင်ႉႁိုဝ် လွၵ်းလၢႆးႁဵတ်းႁူင်းတူမ်ႈယႃႈ ႁုင်ယႃႈ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ၸိူဝ်းၼႆႉ ၼႂ်းၼႃႈတီႈ RCSS သမ်ႉမီးၸိူင်ႉၼၼ်လႄႈ ၸၢင်ႈႁဵတ်းႁိုဝ်လႃႇ။ ဢၼ်ၼႆႉၶႃႈၼႃႇ ပေႃးႁဝ်းၶႃႈၶိုၼ်းမႃးထတ်းတူၺ်းၸိူင်ႉၼႆၼႆႉ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ မီးသင်လီပုၼ်ႈတႃႇႁဝ်းၶႃႈလႃႇ၊ မီးသင်လီပုၼ်ႈတႃႇၵူၼ်းမိူင်းၶႃႈလႃႇ။ ဢၼ်ၼႆႉၶႃႈ ပေႃးႁဝ်းၶႃႈၶိုၼ်းမႃးထတ်းတူၺ်းၸိူင်ႉၼႆၼႆႉ ၸွင်ႇလီၸဵပ်းၸႂ်ၶႃႈႁႃႉ။ ဢၼ်ထုၵ်ႇ SSPP လွၵ်ႇမႃးပၢၼ်သိုပ်ႇပၢၼ် ယွပ်းဢဝ်လုၵ်ႈလၢၼ်တႆးႁဝ်းမႃးတၢႆ တႅၼ်းၸၢဝ်းၶိူဝ်းပိူၼ်ႈ ပၢၼ်သိုပ်ႇပၢၼ် ၸူဝ်ႈသိုပ်ႇၸူဝ်ႈ ႁဵတ်းၼႆတိၵ်းတိၵ်းၼႆႉ ၵူၼ်းလူင်ၸၼ်ႉၼႆႉ မိူဝ်ႈလႂ်မၼ်းတေငႅၼ်ႉၸွၼ်ႈမၼ်းလႄႈ တေတၢႆပႅတ်ႈမူတ်းမူတ်းၼႆ ဢၼ်ၼႆႉၶႃႈၼႃႇ။ ဢဝ်ၶႃၶိုၼ်ႈမႃးတူၺ်းလူး။ ဢၼ်ၼႆႉၵေႃႈ မိူဝ်ႈၼႆႉ ဝၼ်းထီႉ 28 3 လိူၼ် ပီ 2025 သိုၵ်းၶူဝ်းၶဵဝ် SSPP တပ်ႉပုင်ပဝ်ႇ ၸႄႈဝဵင်းမၢႆ 10 ထုင်ႉၼမ်ႉပွင်ႇ ဢၢင်ႈၵႂႃႇလႃႈသဵဝ်ႈ ၽိူဝ်ႇထိုင်ၵဵတ်ႉၼမ်ႉပွင်ႇ သိုၵ်းၵူဝ်းၵၢင်ႉ လိုပ်ႈပွၵ်ႈၶိုၼ်း မိူဝ်ႈ 3 မူင်း ႁူဝ်ၶမ်ႈ မိူဝ်ႈၼႆႉ ဝႃႈၼႆ။ ဢႃႇယႃႇယႃႇ လူဝ်ႇလႆႈဢဝ်လၢႆးဢူၼ်ႈဢွၼ်ႇ ဢိူဝ်ႈ ၼေႃႈ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈတႄႉ ႁဝ်းလူဝ်ႇလႆႈဢဝ်လၢႆးဢူၼ်ႈဢွၼ်ႇ ဢိူဝ်ႈ ၼႆၼေႃႈ။ ၵူၺ်းၵႃႈ ပေႃးပဵၼ်ႁဝ်းၼင်ႇၵၼ်တႄႉ လူဝ်ႇလႆႈဢဝ်လၢႆးႁူႉၶၢႆႉတေႃႇၵၼ် ဢိူဝ်ႈ ၼႆ။ ဢၼ်ၼႆႉမၼ်းပဵၼ်ၼမ်ႉငိူဝ်ႈၼႂ်းၸုမ်းၶူဝ်းၶဵဝ်ၵႂႃႇ ဝၼ်းဝၼ်းၸိူင်ႉၼင်ႇၼႆၶႃႈၼႃႇ။ ၵမ်းၼႆႉၵေႃႈ တေမႃးတေႃႇပၼ်လွင်ႈၶၢဝ်ႇသိုၵ်းမၢၼ်ႈဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉမၼ်းၼႆႉထႅင်ႈလႃႇၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 24 ပုၼ်ႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီမႆႈၸႂ်တႄႉတႄႉၶႃႈၼေႃႈ။ ႁၼ်ယဝ်ႉၵေႃႈ ၵူဝ်ဝႃႈမီး မႆႈၸႂ်ၼွင်ႉတႃႉ လႄႈ ၽူႈထူပ်းၽေး တီႈမိူင်းထႆးၼၼ်ႉၼႆၶႃႈၼေႃႈ။ တိုၵ်းၵူၼ်း တဵင်ၵူၼ်းတႃႇ 43 ၵေႃႉၼႆၶႃႈၼၼ်ႉၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီၸႂ်လဵၵ်ႉ ၶေႃႈၶူမ်ၸွမ်းတႄႉတႄႉ ၸွင်ႇပိူဝ်ႈဝႃႈ ပဵၼ်ၽေးသၽႃႇဝလႄႈ ဢမ်ႇမီးၽႂ်ၶႂ်ႈႁႂ်ႈမၼ်းပဵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းၶေႃႈၼႄ ပီႈၼွင်ႉၶဝ်ၵႂႃႇ ၼႂ်းဝၼ်းတပ်ႉသိုၵ်းၼႆႉ ၽူႈၵွၼ်း ၼႂ်းဝၼ်းတပ်ႉသိုၵ်း သိုၵ်းမၢၼ်ႈ ၽူႈၼမ်းသိုၵ်းမၢၼ်ႈ လၢတ်ႈဝႃႈ သိုၵ်းတေသိုပ်ႇတိုၵ်းတေႃႇၵႂႃႇ ဝၼ်းထီႉ 27 3 လိူၼ် ပီ 2025 မွၵ်ႇၵႄႈထိူၼ်ႇ တႅမ်ႈတၢင်ႇၼႆၶႃႈၼေႃႈ။ မွၵ်ႇၵႄႈထိူၼ်ႇ ၶၢဝ်ႇမွၵ်ႇၵႄႈထိူၼ်ႇ ဝၼ်းထီႉ 27 3 လိူၼ် ပီ 2025 ၽူႈၼမ်းသိုၵ်းမၢၼ်ႈယိုတ်းမိူင်း ၸွမ်သိုၵ်းလူင် မိၼ်းဢွင်ႇလၢႆႇ ၸွမ်သိုၵ်းလူင် မိၼ်းဢွင်ႇလၢႆႇ လၢတ်ႈတီႈပၢင်ၵႅဝ်ႈ ၼႂ်းဝၼ်းတပ်ႉသိုၵ်းမၢၼ်ႈ ၶွပ်ႈၶူပ်ႇတဵမ် 80 ပီ ၼႂ်းဝၼ်းမိူဝ်ႈၼႆႉၼႃႇ မိူဝ်ႈၼႂ်းဝၼ်းထီႉ 27 3 လိူၼ် ပီ 2025 ၼၼ်ႉဝႃႈ ယွၼ်ႉတုမ်ႉတိူဝ်ႉဢႃႇၼႃႇဝၢၼ်ႈမိူင်းမႃးလႄႈ တေသိုပ်ႇၶဝ်ႈပွႆးတိုၵ်းၵႂႃႇ ဝႃႈၸိူင်ႉၼင်ႇၼႆယဝ်ႉ။ ၽူႈဢွၼ်ႁူဝ်သိုၵ်းမၢၼ်ႈလၢတ်ႈဝႃႈ လွင်ႈႁဵတ်းသၢင်ႈၸုမ်းလုၵ်ႉၽိုၼ်ႉ ၸိူဝ်းၶတ်းၸႂ်တႃႇတေလႆႈဢႃႇၼႃႇၼႂ်းပိုၼ်ႉတီႈၽႂ်မၼ်းၼၼ်ႉ ႁဵတ်းႁႂ်ႈၵူၼ်းၸိူဝ်းဢမ်ႇမီးတၢင်းၽိတ်းသင် လႆႈလူႉတၢႆၵႂႃႇလႄႈ ဝဵင်းဝၢၼ်ႈၼွၵ်ႈၼႃးပၢင်ႇၶဝ် လႆႈလူႉလႅဝ်ၵႂႃႇလႄႈ ၵူၼ်းမိူင်းတင်းသဵင်ႈ လႆႈၸႂ်ဢမ်ႇလီလႄႈ လႆႈၸႂ်ဢမ်ႇလီ ၼႆယဝ်ႉ။ တပ်ႉသိုၵ်းၸိုင်ႈတႆး တေသိုပ်ႇႁဵတ်းသိုၵ်းဢၼ်ၽဵင်ႇပဵင်း ႁဵတ်းသိုၵ်းဢၼ်ၽဵင်ႇပဵင်း ဢၼ်ၵူၼ်းမိူင်းတင်းမူတ်း ၶဝ်ႈႁူမ်ႈၸွမ်း ၼႆယူႇယဝ်ႉ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ၵမ်ႈၽွင်ႈၵေႃႈ ဝၵ်ႉဢဝ်တိုဝ်ႉတၢင်း လွင်ႈၶွင်ႉၶမ်ၵၢၼ်မိူင်း ၼႂ်းမိူင်းႁူမ်ႈတုမ်။ တပ်ႉသိုၵ်းၵႅတ်ႇၶေၵူၼ်းမိူင်း PDF ၶဝ် ၸႂ်ႉလၢႆး ၸိူဝ်ႉလၢႆပိူင်သေ ယႃႉၵဝ်းလွင်ႈႁူမ်ႇလူမ်ႈလႄႈ လွင်ႈၼိမ်သဝ်းၸိူဝ်ႉၸၢတ်ႈ ၸုမ်းလုၵ်ႉၽိုၼ်ႉ ၸိူဝ်းဢၼ်ၸႂ်ႉတိုဝ်းသဵၼ်ႈတၢင်း ယိပ်းၵွင်ႈၵၢင်ႇသေ ၵေႃႇၵၢၼ်ႁၢႆႉၼၼ်ႉ ၶႂ်ႈၸႂ်ႉတိုဝ်းပေႃႇလသီႇ ၸႄႈမိူင်း ၼိုင်ႈၸႄႈမိူင်း ၼိုင်ႈလုၵ်ႈသေ ၶဝ်ႈပႃးၸွမ်းသဵၼ်ႈမၢႆ တီႇမူဝ်ႇၶရေႇသီႇ လၢႆပႃႇတီႇ ဢၼ်ႁဵတ်းႁႂ်ႈပဵၼ်မႃး ငဝ်းလၢႆးဢၼ်ၸၢင်ႈတုမ်ႉတိူဝ်ႉ လွင်ႈၽွမ်ႉႁူမ်ႈၸၢဝ်းၶိူဝ်းၵူၺ်း မၼ်းလၢတ်ႈၼင်ႇၼႆ။ မၼ်းလၢတ်ႈၼင်ႇၼႆ။ ၽူႈၼမ်းသိုၵ်းမၢၼ်ႈ ယင်းလၢတ်ႈထႅင်ႈဝႃႈ လွင်ႈဢၼ်ၸုမ်းလုၵ်ႉၽိုၼ်ႉ ၵေႃႇၵၢၼ်ႁၢႆႉ ဢၼ်ၶဝ် ဢၼ်ၶတ်းၸႂ် တႃႇတေလႆႈဢႃႇၼႃႇ ၼႂ်းပိုၼ်ႉတီႈ ၽႂ်မၼ်းၼၼ်ႉ ႁဵတ်းႁႂ်ႈၵိူတ်ႇပဵၼ်ပၢင်တိုၵ်းတေႃးၶိုၼ်ႈမႃးၼၼ်ႉ ႁဵတ်းႁႂ်ႈၵူၼ်းဢမ်ႇမီးတၢင်းၽိတ်းသင် လႆႈလူႉသုမ်းဢသၢၵ်ႈၶူဝ်းၶွင် လႄႈ ႁဵတ်းႁႂ်ႈ ဝၢၼ်ႈဝဵင်းၵေႃႈ လႆႈလူႉလႅဝ်သုမ်း လူႉလႅဝ်လုမ်းသုမ်းသေဢမ်ႇၵႃး ႁဵတ်းႁႂ်ႈၵူၼ်းမိူင်းတင်းသဵင်ႈၵေႃႈ လႆႈဢိမ်ႇမိူဝ်ႇသၢၼ်ႇ ၸၢင်ႈႁၢဝ်ႈႁႅင်း ဝႃႈၼႆ။ ၵွပ်ႈပိူဝ်ႈၼၼ် လွင်ႈတိုၵ်းတေႃးၼိူဝ်ၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်ၼၼ်ႉ ဢမ်ႇမီးတၢင်းၽိတ်းသင်ၼၼ်ႉၵေႃႈ ဢမ်ႇယွမ်းႁပ်ႉလႆႈ လွင်ႈယိပ်းၵွင်ႈၵၢင်ႇ ဢၼ်ပူၼ်ႉပႅၼ် ပုၼ်ႈၽွၼ်းႁဝ်း သၢမ်ဢၼ်ၼၼ်ႉၵေႃႈ တေဢမ်ႇယွမ်းႁပ်ႉလႆႈ။ ယွၼ်ႉၼၼ်လႄႈ ယူႇတီႈ ဢႃႇၼႃႇတပ်ႉမတေႃႇႁဝ်း တေသိုပ်ႇႁဵတ်းသိုၵ်း ဢၼ်မၢၼ်ႇမႅၼ်ႈ ၽဵင်ႇပဵင်းၵႂႃႇသေ ႁႂ်ႈၵူၼ်းမိူင်းတင်းသဵင်ႈ ၶဝ်ႈႁူမ်ႈပႃးၸွမ်းယူႇ ၼႂ်းပိုၼ်ႉတီႈ ၼႂ်းပိုၼ်းမိူင်းမၢၼ်ႈ ဢၼ်မီးလွင်ႈဢဝ်လၢႆးတၢင်းႁုၵ်ႉႁၢႆႉသေ တုၵ်းယွၼ်း လွင်ႈၶႂ်ႈပဵၼ်ၼၼ်ႉ တႃႇတပ်ႉမတေႃႇ ၶျေႃႉယွၼ်ႇပၼ်သေ ယွမ်းႁပ်ႉၼႆႉ ဢမ်ႇမီးထုင်းမၼ်း ဝႃႈၼႆ။ ဢၼ်ၼႆႉၵေႃႈ ငဝ်းလႅၼ်ႁုၼ်ႈမႂ်ႇ သိုပ်ႇတႅမ်ႈတၢင်ႇဝႆႉပၼ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ၊ ၵႃႈမၼ်းၶႂ်ႈၵျႃႉ ၵႃႈမၼ်းၶႂ်ႈၶႅၼ်ႇ ဢၼ်ၵဝ်ၶႃႈဝႃႈၼၼ်ႉၼႃႇ။ ၸုမ်းသိုၵ်းလုၵ်ႉၽိုၼ်ႉၼႆႉ မၼ်းမီးႁႅင်းတၢၼ်ႇႁိုဝ် မၼ်းဢဝ်ဢွင်ႇပေႉသိုၵ်းမၢၼ်ႈမႃး လၢႆပၢင်လၢႆမူႇလၢႆၸုမ်းၵေႃႈ မၼ်းတိုၼ်းႁဵတ်းႁိုဝ်ၵေႃႈ မၼ်းတိုၼ်းဢမ်ႇပေႉသိုၵ်းမၢၼ်ႈ။ ပေႃးဢဝ်လၢႆးႁုၵ်ႉႁၢႆႉဝႃႈ ပေႃးၼႆၸိုင် သိုၵ်းမၢၼ်ႈၼၼ်ႉ မိူၵ်ႈၼႃႇသေသတ်း တွင်းသူယၢမ်ႈႁူႉၼႆ။ ဢၼ်ၶဝ်မိူၵ်ႈၼႃႇသေသတ်းၼၼ်ႉ ၶဝ်ဢမ်ႇမၢင်တပ်ႉသိုၵ်းလႆႈ၊ ၶဝ်မၢင်ႁႂ်ႈၵူၼ်းမိူင်းၼၼ်ႉ တုၵ်ႉၶတၢင်း တူၵ်းတၢင်းယၢပ်ႇၽိုတ်ႇ လႄႈ ၵိၼ်းၸႂ်ၼၼ်ႉၼႃႇ။ ဢၼ်ၼႆႉ တွင်းသူပွင်ႇၸႂ်ႁိုဝ် ပဵၼ်ၸိူင်ႉႁိုဝ်လႃႇ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉၼႆ တွင်းမၼ်းၵဵဝ်ႇၶွင်ႈၵၼ်သင်ႁႃႉ တင်းတႆးႁဝ်း တင်းတႆးတေႃႇတႆးယိုဝ်းၵၼ်ၼႆႉ ၵဵဝ်ႇၶႃႈဢေႃႈ။ ၵွပ်ႈပိူဝ်ႈသင်လႃႇၼႆ ၽၢႆႇၸုမ်းၶူဝ်းၶဵဝ် SSPP လူဝ်ႇပဝ်ႇပဝ်ႇသုတ်းသုတ်း၊ ၽၢႆႇ RCSS တႃႇတေဢဝ်ပဵၼ်ၾႅတ်ႇတရႄႇလႄႈ မိူင်းၾႅတ်ႇတရႄႇၼၼ်ႉၼႆ ၸဝ်ႈယွတ်ႈသိုၵ်းဢဝ်ၵၢၼ်မိူင်း ၵၢၼ်သိုၵ်းၼႆႉ ၵိုတ်းဝႆႉၵွၼ်ႇ။ ၵၢၼ်မိူင်းၼႆႉ လူဝ်ႇလႆႈၶဝ်ႈႁႃတၢင်းၽၢႆႇသိုၵ်းမၢၼ်ႈ။ ပေႃးဢမ်ႇၶဝ်ႈႁႃၽၢႆႇသိုၵ်းမၢၼ်ႈၼႆ ၸုမ်းလုၵ်ႉၽိုၼ်ႉၵူႈၸုမ်းၸုမ်း ၶဝ်မၵ်းမၼ်ႈပဵၼ်ၽူႈၵေႃႇၵၢၼ်ႁၢႆႉလႄႈ ၼႂ်းၽူႈၵေႃႇၵၢၼ်ႁၢႆႉၼၼ်ႉ ၶဝ်ၶႂ်ႈၸႂ်ႉလွၵ်းလၢႆးလႂ် တႃႇတေၽဵဝ်ႈမူၺ်ႉၵေႃႈလႆႈ။ ၵူၺ်းၵႃႈ ဢၼ်တေၽဵဝ်ႈမူၺ်ႉၼၼ်ႉ သမ်ႉပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ တေၸၢင်ႈႁဵတ်းႁိုဝ် ဢၼ်ၼႆႉၼႃႇ ပွင်ႇၸႂ်ပၼ်ၼိူဝ်ၵူၼ်းမိူင်းဢိတ်းၶႃႈလႄႈၼႃႇ။ ဢၼ်ၼႆႉၵေႃႈ ၵဵတ်ႉလၢၼ်ႇသိုၵ်းပလွင် TNLA တီႈၼမ်ႉႁုမ် ဢမ်ႇပၼ်သၢႆၵႃးသိုၵ်းတႆး SSPP လတ်းၽၢၼ်ႇ ဢၼ်မႃးၼၼ်ႉထႅင်ႈ။ ဝၼ်းထီႉ 26၊ 3 လိူၼ် ပီ 2025 ဢၼ်ၼႆႉၵေႃႈ တီႈမႃးၶၢဝ်ႇၶိူဝ်းလိူၼ်ၼႆၶႃႈၼေႃႈ။ ဝၼ်းထီႉ 26၊ 3 လိူၼ် ပီ 2025 မိူဝ်ႈၼႆႉ ၶၢဝ်းယၢမ်း တၢမ်းၶမ်ႈ 3 မူင်း ၵွပ်ႈပိူဝ်ႈ သိုၵ်းပလွင် TNLA ဢိုတ်းသဵၼ်ႈတၢင်း ဢမ်ႇပၼ်သၢႆၵႃးတပ်ႉသိုၵ်းတႆး SSPP ဢၼ်တေလုၵ်ႉတီႈဝၢၼ်ႈၼမ်ႉဢုမ် တေဢၢၼ်းဢွၵ်ႇၵႂႃႇတၢင်း 105 လၵ်း ဝဵင်းမူႇၸေႊ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ လတ်းၽၢၼ်ႇၵဵတ်ႉလၢၼ်ႇၶဝ် ဢၼ်ဢွၵ်ႇၼမ်ႉဢုမ်ၵႂႃႇၼၼ်ႉလႄႈ ယၢမ်းလဵဝ် တင်းသွင်ၽၢႆႇ လႆႈမီးလွင်ႈၶဵင်ႈၶႅင်ၵၼ်ဝႆႉယူႇ လႆႈႁူႉၼင်ႇၼႆ။ ၶႃႈႁဝ်းယုမ်ႇယမ်ဝႃႈ ပွတ်းထုင်ႉမၢဝ်းၼႆႉတႄႉ ၶူဝ်းၶဵဝ်ၸုမ်းၼႆႉၼႆႉ တေႁၢႆႉၸုမ်းၶူဝ်းၶဵဝ်ဝၢၼ်ႈႁႆးၶႃႈၼႃႇ။ ဢၼ်ၼႆႉတႄႉၵေႃႈ ၶႃႈလၢတ်ႈတဵၼ်း ၸႂ်ႈတႄႉ ၸႂ်ႈတႄႉၼႆႉ ပႂ်ႉတူၺ်းဢဝ်ၶႃႈၼႃႇ။ ဢၼ်ၼႆႉၵေႃႈ လၵ်းယုမ်ႉၼႂ်းၸႂ် လၵ်းၶူဝ်ဝႆႉၼႂ်းၸႂ်ၶႃႈၼႃႇ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၼမ်ႉဢုမ်ၵေႃႉၼိုင်ႈ လၢတ်ႈၼႄဝႃႈ တီႈၵဵတ်ႉလၢၼ်ႇသိုၵ်းပလွင် TNLA ၶဝ် ဢၼ်မီးတီႈဢၼ်တေဢွၵ်ႇဝၢၼ်ႈၼမ်ႉဢုမ်ၼႆႉ မီးႁိမ်းၸမ်ၵဵတ်ႉလၢၼ်ႇႁူမ်ႈလူမ်ႈ KIA ၵူၺ်းၶႃႈဢေႃႈ။ ဢၼ်သိုၵ်းလွႆ TNLA ႁႄႉႁၢမ်ႈတပ်ႉသိုၵ်းတႆး SSPP တီႈႁိမ်းဝၢၼ်ႈၼမ်ႉဢုမ်ၼၼ်ႉ ယူႇတီႈၸုမ်းသိုဝ်ႇၶၢဝ်ႇၵေႃႈ တိုၵ်ႉၶတ်းၸႂ်သေ သွပ်ႇထတ်းတူၺ်း ငဝ်းလၢႆးမၼ်းထႅင်ႈယူႇ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ မိူဝ်ႈၼႂ်းဝၼ်းထီႉ 23 ပူၼ်ႉမႃးၼၼ်ႉၵေႃႈ တပ်ႉသိုၵ်းပလွင် TNLA ဢဝ်ႁႅင်းသိုၵ်းသေ တဵၵ်းႁႂ်ႈတပ်ႉသိုၵ်းၸိုင်ႈတႆး SSPP ၶၢႆႉထွၼ်တပ်ႉဢွၵ်ႇတီႈၼႂ်းၸႄႈဝဵင်းမိူင်းမိတ်ႈၼႆလႄႈ ထိုင်တီႈ တင်းသွင်ၽၢႆႇ တင်းသွင်တပ်ႉသိုၵ်း SSPP လႆႈယိုဝ်းလွၵ်ႇပၼ်ၾၢင်ႉၶဝ်ၵႂႃႇၼႆယဝ်ႉ။ ယွၼ်ႉလွင်ႈၼႆႉသေ ၽိူဝ်ႇထိုင်မႃးၼႂ်းဝၼ်းထီႉ 24၊ 3 လိူၼ် ပီ 2025 ၼၼ်ႉ ယူႇတီႈတပ်ႉသိုၵ်းပလွင် TNLA ၶဝ် လႆႈႁဵတ်းလိၵ်ႈပွင်ႇယိုၼ်ႈၸူး တပ်ႉသိုၵ်းၸိုင်ႈတႆး SSPP သေ ႁႂ်ႈမႃးၵႄႈလိတ်ႈပၼ်ႁႃ လွင်ႈဢၼ်လႆႈယိုဝ်းၵွင်ႈတေႃႇတပ်ႉသိုၵ်းၶဝ် တီႈဝၢၼ်ႈၽၢႆၵဝ်ႇ ၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ဝႃႈၼႆ။ တီႈၼႂ်းလိၵ်ႈၼၼ်ႉ တႅမ်ႈပႃးဝႆႉဝႃႈ ၵဵဝ်ႇလူၺ်ႈလွင်ႈယိုဝ်းၵွင်ႈၸူးၵၼ်ၼႆႉ သင်ဝႃႈပဵၼ်ၸုမ်းဢူၺ်းလီၵၼ် မီးၵုင်ႇသိၵ်ႉၶႃႇတႄႉ ယူႇပေႃးၼႆၸိုင် ႁႂ်ႈမေႃၵႄႈလိတ်ႈပၼ်ႁႃလွင်ႈၼႆႉ။ သင်ဝႃႈ SSPP ဢမ်ႇမႃးၵႄႈလိတ်ႈပၼ်ႁႃၼႆႉ ပေႃးၼႆၸိုင် သင်ပဵၼ်ပၼ်ႁႃမႃးထႅင်ႈၼႆ ယူႇတီႈ SSPP တေလႆႈႁပ်ႉပုၼ်ႈၽွၼ်း ဝႃႈဝႆႉၼင်ႇၼႆ။ တေႃႈလဵဝ် ၼႆႉတႄႉ ယူႇတီႈသိုၵ်းပလွင် TNLA ၼၼ်ႉလႄႈ လႆႈထွႆဢွၵ်ႇႁၢင်ႇၵႂႃႇၶိုၼ်း ၼႂ်းပိုၼ်ႉတီႈၸိူဝ်းဢၼ်မီးသိုၵ်းတႆး SSPP ပၵ်းသဝ်းဝႆႉၼၼ်ႉယူႇ လႆႈႁူႉၶၢဝ်ႇမီးၼင်ႇၼႆ။ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ၼႂ်းၼႃႈတီႈဢၼ်သိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ သိုၵ်းပလွင် TNLA ၶဝ် ၵမ်းၵမ်းၶိုၼ်းႁဵတ်းသၢင်ႈႁႂ်ႈၵိူတ်ႇပဵၼ်ပၼ်ႁႃလွင်ႈၼႃႈတီႈသွၼ်ႉ ၼႂ်းၵႄႈသိုၵ်းၸၢဝ်းၶိူဝ်း ၼႂ်းၸုမ်းဢူၺ်းလီၼင်ႇၵၼ်မိူဝ်ႈၶိုၼ်း မိူၼ်သိုၵ်းၶၢင် KIA၊ PDF၊ သိုၵ်းၵူဝ်းၵၢင်ႉ MNDAA လႄႈ ႁူမ်ႈပႃးတင်းတပ်ႉသိုၵ်းတႆး SSPP ၸိူဝ်းၼႆႉ မႃးၶိူဝ်းယႂ်ႇလႄႈ ၶၢဝ်းတၢင်းၼႃႈၼႆႉ ယွၼ်ႉ TNLA ၶဝ်ၸႂ်ႉတိုဝ်း ဝႃႇတ ဢၼ်ဝႃႈ ၵဝ်ပေႉ ၵဝ်ယူႇၼွၵ်ႈသေၼၼ်ႉ ၽႂ်တေဢမ်ႇလႆႈယူႇၼၼ်ႉသေ ၸႂ်ႉတိုဝ်းဢဵၼ်ႁႅင်းသိုၵ်း ၸႂ်ႉတိုဝ်းဢဵၼ်ႁႅင်းသိုၵ်းလႄႈ ႁႃမိပ်ႇႁႂ်ႈသိုၵ်းၸၢဝ်းၶိူဝ်း ၸိူဝ်းတူင်ႉၼိုင်ဝႆႉ ၼႂ်းၸႄႈဝဵင်းပႃႇတႆႇၶဝ်ၵုမ်းၵမ်ၼၼ်ႉ ၶၢႆႉတပ်ႉ ထွၼ်တပ်ႉ ထွၼ်သိုၵ်းလႄႈ ပၼ်ႁႃလူင် ဢၼ်ၶဝ်တေႁပ်ႉႁွပ်ႇႁုမ်ႈဝႆႉၼၼ်ႉ တေၶႅၼ်းတိူဝ်းၼၵ်းမႃး။ ယွၼ်ႉဝႃႈ ၽၢႆႇသိုၵ်းမၢၼ်ႈၵေႃႈ ၶဝ်လူဝ်ႇတိုၵ်းၵႅတ်ႇၶႄၼႆယဝ်ႉ။ တႃႇႁႂ်ႈပဵၼ်ႁႅင်းၸႂ်ၽူႈတႅမ်ႈၶၢဝ်ႇၼၼ်ႉ ၶႅၼ်းတေႃႈ ယွၼ်းႁႂ်ႈၽူႈပၼ်ႁႅင်း တင်းသဵင်ႈ ၸွႆႈသျႄးပၼ်ၽွင်ႈၶႃႈ။ ငဝ်းလႅင်းႁုၼ်ႈမႂ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်း ယုၵ်ႉယွင်ႈ ၽူႈတႅမ်ႈတၢင်ႇၶၢဝ်ႇႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်းၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈ။ ဝၼ်းတၢင်းၼႃႈ တေမႃးႁူပ်ႉၺႃးၵၼ်ထႅင်ႈၼႆၶႃႈၼေႃႈ။ ယိၼ်းၸူမ်းမႂ်ႇသုင်ၵူႈၵေႃႉၶႃႈ။